မိူဝ်ႈသႃႇသၼႃႇၽြႃးပဵၼ်ၸဝ်ႈၵေႃးတမႁဝ်း ႁိူင်းပိူင်းသႂ်ယူႇ တီႈၼႂ်းမိူင်းသႃႇဝတ်ႉထိ၊ ၽြႃးပဵၼ်ၸဝ်ႈဢဝႃႇယူႇတီႈၼႂ်းၵျွင်းၸေႇတဝၼ်ႇ မိူင်းသႃႇဝတ်ႉထိၼၼ်ႉၼႆ တီႈၼႂ်းမိူင်းရႃႇၸၵျူဝ်ႇ ၸင်ႇတၵ်းမီးတင်းသထေးသွင်ၵေႃႉၽူဝ်မေး မီးဝႆႉလုၵ်ႈယိင်းႁၢင်ႈလီႁၢင်ႈလဝ်းၵေႃႉၼိုင်ႈ။ ပဵၼ်လုၵ်ႈယိင်းဝႃႈငၢႆႈ ထွမ်ႇၵႂၢမ်း ဢမ်ႇလိူဝ်ၵႂၢမ်းပေႃႈၵႂၢမ်းမႄႈ ပဵၼ်ၵူၼ်းလီ ပဵၼ်ၵူၼ်းႁူႉၵုင်ႇတႄႉတႄႉ။ ၽၢႆႇၵၢၼ်တႃႇၼ သီႇလ ၽႃႇဝၼႃႇၼႆၵေႃႈ မၼ်းၼၢင်းၶတ်းၸႂ်ႁဵတ်းသၢင်ႈ ဢမ်ႇယုပ်ႈဢမ်ႇယွမ်း လွင်းသွမ်းလွင်းပၼ်း သင်ႇၶႃႇရႁၢၼ်းၶဝ် ၵူႈၸဝ်ႉၵူႈၼႂ်ယူႇယဝ်ႉ။ မၼ်းၼၢင်းတႅပ်းတတ်းသဵၼ်ႈၸႂ် ဢမ်ႇဢၢၼ်းတႄႇၼႃႈႁိူၼ်းၼႆယူႇ။ မၼ်းၼၢင်းတႅပ်းတတ်းသဵၼ်ႈၸႂ် ဢၼ်ၶဝ်ႈပဵၼ်ရႁၢၼ်းၼၢင်းယိင်းသေ ၵျၢင်ႉၵမ်တြႃးၵႂႃႇၼႆ ယွၼ်းတီႈပေႃႈတီႈမႄႈမၼ်းၼၢင်း ၵူၺ်းၵႃႈ ပေႃႈမႄႈမၼ်းၼၢင်း ဢမ်ႇၽွမ်ႉလႃးလႃး။ ယွၼ်ႉပိူဝ်ႈဝႃႈ ပဵၼ်သထေးၼႆလႄႈ ၵူဝ်ၽူႈသိုပ်ႇသၢႆၸိူဝ်ႉၶိူဝ်း ၽူႈပုတ်ႈဢမူၺ်ႇဢမ်ႇမီးၼႆလႄႈ ၸင်ႇၸႂ်ႉႁႂ်ႈမၼ်းၼၢင်းတႄႇၼႃႈႁေႃတေႃႇႁိူၼ်း ၸွမ်းၸၢႆးသထေးၵေႃႉၼိုင်ႈၼႆယူႇ။ ယွၼ်ႉပိူဝ်ႈဝႃႈ မၼ်းၼၢင်းၼႆႉၵေႃႈ ပဵၼ်ၵူၼ်းႁူႉၵုင်ႇပေႃႈၵုင်ႇမႄႈၵေႃႉၼိုင်ႈလႄႈ မၼ်းၵေႃႈၸင်ႇႁဵတ်းၸွမ်းၼင်ႇၵၢင်ၸႂ်ပေႃႈမႄႈမၼ်းၼၢင်းၶႂ်ႈပဵၼ်ၼၼ်ႉယူႇယဝ်ႉ။ လွင်ႈၵၢၼ်တႃႇၼ လွင်ႈၵၢၼ်သီႇလ လွင်ႈၵၢၼ်ၽႃႇဝၼႃႇ ၼင်ႈတြႃးၸိူဝ်းၼႆႉၵေႃႈ မၼ်းၼၢင်းၶတ်းၸႂ်ႁဵတ်းသၢင်ႈၵႂႃႇၸွမ်း ၵူႈဝၼ်းၵူႈဝၼ်း ဢမ်ႇပၼ်လုတ်ႈဢမ်ႇပၼ်ႁမ်း။ ဝၼ်းၼိုင်ႈ မၼ်းၼၢင်းၼႆႉၵေႃႈ ၸင်ႇလႆႈႁဵတ်းၸွမ်းၼင်ႇၵၢင်ၸႂ် ဢၼ်ပေႃႈမႄႈၶႂ်ႈလႆႈၶႂ်ႈပဵၼ်ၼၼ်ႉသေ မၼ်းၼၢင်းၸင်ႇတႅပ်းတတ်းသဵၼ်ႈၸႂ် တႄႇပွႆးပၢင်ၶႅၵ်ႇၸွမ်း ၸၢႆးသထေးၵေႃႉၼိုင်ႈ တီႈၼႂ်းမိူင်းရႃႇၸၵျူဝ်ႇၼၼ်ႉယူႇယဝ်ႉ။ မၼ်းၼၢင်းပဵၼ်ၵူၼ်းတီႈဢၼ်ဢမ်ႇပေႃးသုင်ဝႃႇသၼႃႇ မိူၼ်ၸိူင်ႉၼင်ႇ လွင်ႈတၢင်းသိူဝ်းတၢင်းၵျေႃႇတၢင်းမူၼ်ႈၸိူဝ်းၼႆႉ မၼ်းၼၢင်းဢမ်ႇပေႃးလႆႈၸႂ် လႄႈ မၼ်းၼၢင်းဢမ်ႇမီးဝႃႇသၼႃႇၵႃႈႁိုဝ် ပႆႇႁဵတ်းႁၢင်ႈႁဵတ်းၽၢင်။ မီးဝၼ်းၼိုင်ႈ ၽူဝ်မၼ်းၼၢင်းႁၼ်မၼ်းၼၢင်းဢမ်ႇတႅင်ႇၼႃႈဢမ်ႇတႅင်ႇၽၢင်သေ ၵႂႃႇပွႆးၸွမ်းမၼ်းၸၢႆး။ မၼ်းၸၢႆးၸင်ႇထၢမ်ဝႃႈ ႁဵတ်းသင်လႄႈ ဢမ်ႇႁဵတ်းႁၢင်ႈဢမ်ႇႁဵတ်းၽၢင်။ မၼ်းၼၢင်းတွပ်ႇဝႃႈ မၼ်းပဵၼ်တူဝ်တူႈတူဝ်ၼဝ်ႈ ပဵၼ်တူဝ်ဢၼ်ဢမ်ႇမီးလွၼ်ႉဢမ်ႇမီးၵႅၼ်ႇၵူၺ်း ႁဵတ်းၵေႃႈမၼ်းဢမ်ႇပွင်ႇသင် မၼ်းဝႃႈၼင်ႇၼႆယူႇယဝ်ႉ။ ၽူဝ်မၼ်းၼၢင်းၵေႃႈဝႃႈ ပေႃးႁူႉတြႃးၸိူင်ႉၼႆ ပဵၼ်သင်လႄႈ ဢမ်ႇၵႂႃႇႁဵတ်းရႁၢၼ်းၼၢင်းယိင်းၼႆယူႇ။ မၼ်းၼၢင်းဝႃႈ ပေႃးဝႃႈလႆႈဢၶႂၢင်ႉၼႆ တေၵႂႃႇႁဵတ်းရႁၢၼ်းၼၢင်းယိင်းၼႆ တီႈႁင်းၽူဝ်မၼ်း။ ၵမ်းၼၼ်ႉ ၽူဝ်မၼ်းပၼ်ၶႂၢင်ႉလႄႈ မၼ်းၼၢင်းၵေႃႈ ၸင်ႇလႆႈၵႂႃႇၸူးတီႈ ၸဝ်ႈရႁၢၼ်းတေႇဝတၢတ်ႈ ဢၼ်ဢုပ်ႉပိူင်ႇဝႆႉ ဢၼ်ရႁၢၼ်းၼၢင်းယိင်းတင်းမူတ်းၼၼ်ႉသေ ယွၼ်းပဵၼ်ရႁၢၼ်းၼၢင်းယိင်းတီႈဝတ်ႉၼၼ်ႉယူႇယဝ်ႉ။ ၵူၺ်းၵႃႈ မၼ်းၼၢင်းဢမ်ႇႁူႉတူဝ်ဝႃႈ မၼ်းၼၢင်းတႄႇၼႃႈႁိူၼ်းယဝ်ႉသေ မၼ်းၼၢင်းပႃးသၼ်ႇထေႇဝႆႉယူႇ။ မၼ်းၼၢင်းၵေႃႈ လႆႈၼင်ႈတြႃးၸွမ်းၼင်ႇ ဢၼ်ရႁၢၼ်းၼၢင်းယိင်းၶဝ်ၼင်ႈတြႃးၼၼ်ႉသေ မၼ်းၼၢင်းၵေႃႈ ႁဵတ်းၸွမ်းပၵ်းပိူင်ၵူႈၸိူဝ်ႉၵူႈလွင်ႈ ၵူႈပိူင်ၵူႈမဵဝ်း တီႈၼႂ်းၵၢၼ်ၼႂ်းၵျွင်း ဢမ်ႇဝႃႈၵၢၼ်ၼင်ႈတြႃး ဢမ်ႇဝႃႈၵၢၼ်ဝေႇယႃႇဝိတ်ႉၸ ၵူႈၸိူဝ်ႉၵူႈလွင်ႈ မၼ်းၼၢင်းၶတ်းၸႂ်တႄႉတႄႉဝႃႈဝႃႈယူႇယဝ်ႉ။ ဢၼ်မၼ်းၼၢင်းလႆႈၸပ်းတွင်ႉပႃးတူဝ်ဝႆႉ ၸဵမ်မိူဝ်ႈၽဝၵူၼ်းႁိူၼ်းၼၼ်ႉၵေႃႈ ၼိုင်ႈယႂ်ႇမႃးတိၵ်းတိၵ်းလႄႈ ႁဵတ်းႁႂ်ႈရႁၢၼ်းၼၢင်းယိင်းတင်းသဵင်ႈ ထၢင်ႇထိူမ်ထၢင်ႇပိူင်ႈမၼ်းၼၢင်းဝႃႈ မၼ်းၼၢင်းဢမ်ႇမီးသိၼ်ဢမ်ႇမီးထမ်း ဝႃႈၼႆယူႇယဝ်ႉ။ ရႁၢၼ်းၼၢင်းယိင်းတင်းၼမ် ဢွၼ်ၵၼ်တူၺ်းမၼ်းၼၢင်းသေ ပွင်ႉသႄႉၼႄးဝႃႈႁင်းမၼ်း ၵူႈၸဝ်ႉၼႂ်ဝၼ်းၶမ်ႈယူႇယဝ်ႉ။ ယွၼ်ႉပိူဝ်ႈၶၢဝ်ႇဢၼ်ၼႆႉ ထိုင်ႁူၸဝ်ႈတေႇဝတၢတ်ႈလႄႈ ၸဝ်ႈတေႇဝတၢတ်ႈ လႆႈၸႂ်လမ်မၼ်းၼၢင်းဝႃႈ မၼ်းၼၢင်းဢမ်ႇၸွမ်းဝိၼႄး ဢမ်ႇၸွမ်းသိၼ်ၸွမ်းထမ်းၼႆသေ ၸင်ႇပွင်ႉထႃႉလိုပ်ႈႁေႃႈႁႂ်ႈမၼ်းၼၢင်း ၵႂႃႇယူႇသဝ်းတၢင်ႇတီႈၼႆယူႇယဝ်ႉ။ မၼ်းၼၢင်းၵေႃႈ ဢမ်ႇၸၢင်ႈႁဵတ်းႁိုဝ်သေ ၸင်ႇလႆႈဢွၵ်ႇၽၢတ်ႇယၢၼ်ၵျွင်းတီႈၼၼ်ႈၵႂႃႇ။ ဢွၵ်ႇယၢၼ်မိူင်းရႃႇၸၵျူဝ်ႇယဝ်ႉ သိုပ်ႇၶဝ်ႈတၢင်းမိူင်းသႃႇဝတ်ႉထိ ၶဝ်ႈတၢင်း 45 ယူႇၸၼႃႇထႅင်ႈ။ မၼ်းၼၢင်းႁိူဝ်ႉဢူၼ်ႈၼူၼ်းတႄႉတႄႉ ၼႂ်းၶဝ်ႈတၢင်း 45 ယူႇၸၼႃႇၼၼ်ႉ။ ယွၼ်ႉပိူဝ်ႈမၼ်းၼၢင်းၸပ်းတွင်ႉပႃးတူဝ်ဝႆႉၽၢႆႇၼိုင်ႈလႄႈ မၼ်းၼၢင်းၸင်ႇလႆႈၶတ်းၸႂ်ပႆတၢင်းတႄႉတႄႉဝႃႈဝႃႈ တေႃႇထိုင်ႁွတ်ႈမႃးၵျွင်းၸေႇတဝၼ်ႇ မိူင်းသႃႇဝတ်ႉထိ တီႈၽြႃးပဵၼ်ၸဝ်ႈယူႇၼၼ်ႉယူႇယဝ်ႉ။ မၼ်းၼၢင်းႁွတ်ႈထိုင်မႃးၵျွင်းၸေႇတဝၼ်ႇ မိူင်းသႃႇဝတ်ႉထိ တီႈၽြႃးပဵၼ်ၸဝ်ႈၼၼ်ႉယဝ်ႉ ၽြႃးပဵၼ်ၸဝ်ႈၸင်ႇႁႂ်ႈၸဝ်ႈဢုပႃႇလိလႄႈ ၼၢင်းဝိသႃႇၶႃႇလႄႈ ၶုၼ်ႁေႃၶမ်း ပသေႇၼတိၵေႃးသလ ပဵၼ်ၽူႈတႅပ်းတတ်းတြႃးပၼ်မၼ်းၼၢင်း ၸွပ်ႇထၢမ်မၼ်းၼၢင်း လွင်ႈတၢင်းဝႃႈမၼ်းၼၢင်းၸပ်းတွင်ႉပႃးတူဝ်မႃးၼၼ်ႉ သိၼ်မၼ်းၼၢင်းၸိုၼ်ႈသႂ်ႁႃႉ ဢမ်ႇၸိုၼ်ႈသႂ်ႁႃႉၼႆယူႇ။ ယွၼ်ႉပိူဝ်ႈဝႃႈ မၼ်းၼၢင်းဢမ်ႇလႆႈၸပ်းတွင်ႉပႃးတူဝ် ၼႂ်းၽဝရႁၢၼ်း ၸပ်းတွင်ႉပႃးတူဝ်မႃး ၸဵမ်မိူဝ်ႈၼႂ်းၽဝၵူၼ်းႁိူၼ်းၼၼ်ႉလႄႈ ၼႂ်းပၢင်တႅပ်းတတ်းတြႃးၼၼ်ႉ ၶုၼ်ႁေႃၶမ်း ပသေႇၼတိၵေႃးသလ ၸင်ႇႁပ်ႉႁွင်း သင်ဝႃႈမၼ်းၼၢင်းၵိူတ်ႇလုၵ်ႈမႃးယဝ်ႉၼႆ ၶုၼ်ႁေႃၶမ်းၵေႃႈတေၵဵပ်းလဵင်ႉၼႆယူႇယဝ်ႉ။ ယွၼ်ႉပိူဝ်ႈၵုၼ်းမုၼ်ၽြႃးပဵၼ်ၸဝ်ႈလႄႈ မၼ်းၼၢင်းၵေႃႈလႆႈယူႇသဝ်းၼႂ်းသႃႇသၼႃႇၵႂႃႇထႅင်ႈ။ မိူဝ်ႈလုၵ်ႈၸၢႆးမၼ်းၼၢင်းလႆႈမႃး 7 ၶူပ်ႇၼၼ်ႉ ၶုၼ်ႁေႃၶမ်းၸင်ႇဢဝ်လုၵ်ႈမၼ်းၼၢင်းႁဵတ်းပဵၼ်ၸဝ်ႈသင်ႇသႃႇမၼေႇယူႇယဝ်ႉ။ မိူဝ်ႈၸဝ်ႈသၢင်ႇဢွၼ်ႇ ဢႃႇယုထိုင် 20 ၼၼ်ႉၵေႃႈ လႆႈၶၢမ်ႇပဵၼ်ရႁၢၼ်းယူႇယဝ်ႉ။ ၸိုဝ်ႈမၼ်းၸဝ်ႈႁွင်ႉ ၸဝ်ႈၵုမႃႇရၵတ်ႉသပ ၼႆယူႇယဝ်ႉ။ တင်းသွင်မႄႈလုၵ်ႈၵေႃႈ လႆႈပဵၼ်ရႁၼ်းတႃႇၵႂႃႇ ယွၼ်ႉပိူဝ်ႈၵုၼ်းမုၼ်ၽြႃးပဵၼ်ၸဝ်ႈလႄႈ ၸင်ႇႁွတ်ႈထိုင်တီႈၵတ်းယဵၼ်။